ပေႃးဝႃႈၵူဝ်ၾဵတ်ႉပုၵ်ႉၵွႆ ဢမ်ႇၼၼ် ၵူဝ်ဢမ်ႇတွင်းမၢႆလပ်းမၼ်းၼႆ ထုၵ်ႇလီတင်ႈဝႆႉလွၵ်းလၢႆးၼႆႉၶႃႈ။ လွၵ်းလၢႆးတင်ႈဝႆႉ သၵႅၼ်ႇၼႃႈႁေၵေႃႈ ၶဝ်ႈဢႅပ်ႉၾဵတ်ႉပုၵ်ႉလႆႈ လူၺ်ႈတီႈဢမ်ႇတွင်းမၢႆလပ်းၵေႃႈလႆႈၼႆၶႃႈၼႃႈ။ ၼင်ႇသုတ်းၶႃႈ ႁဝ်းၶႃႈတေမႃးသွၼ်ၼႄလွၵ်းလၢႆးတင်ႈမၼ်းဝႆႉၶႃႈၼႃႈ။ ဢမ်ႇလူဝ်ႇမၢႆလပ်းၵေႃႈ ၶဝ်ႈၾဵတ်ႉပုၵ်ႉလႆႈၼႆၶႃႈၼႃႈ။ ၼင်ႇသုတ်းၶႃႈ ႁဝ်းၶႃႈမႃးတဵၵ်းသၢမ်ၶိတ်ႇ ယဝ်ႉၵေႃႈ တေၶိုၼ်ႈမႃးၼႂ်းသတိင်ႇၸိူင်ႉၼႆၶႃႈ။ ႁဝ်းၶႃႈတဵၵ်းၶဝ်ႈၵႂႃႇတီႈႁၢင်ႈႁူဝ်ၵူၼ်းၼႆႉၶႃႈၼႃႈ၊ တီႈမီးမၢၵ်ႇလေႃႉၼႆႉၶႃႈ။ ၼႆႉၶႃႈ တေၶိုၼ်ႈမႃးၸိူင်ႉၼႆၶႃႈ။ ႁဝ်းၶႃႈတဵၵ်းထႅဝ်ၼိူဝ်သုတ်းသုတ်းၵမ်းလဵဝ်ၶႃႈ။ ပေႃးႁဝ်းၶႃႈၶိုၼ်ႈမႃးၸိူင်ႉၼႆၶႃႈၼႃႈ၊ ႁဝ်းၶႃႈၵႂႃႇတင်ႈဝႆႉ ဢမ်ႇတွင်းမၢႆမၼ်းၵေႃႈလႆႈ လူဝ်ႇသၵႅၼ်ႇၼႃႈႁေ ၶဝ်ႈၾဵတ်ႉပုၵ်ႉဝႆႉ လူၺ်ႈတီႈဢမ်ႇတွင်းသႂ်ႇမၢႆသင်ၼႆၶႃႈၼႃႈ။ လၢႆးတင်ႈဝႆႉၶႃႈ လွင်ႈၼႆႉထုၵ်ႇလီမေႃဝႆႉတႄႉတႄႉၶႃႈၼႃႈ။ ပေႃးယဝ်ႉၵေႃႈ တဵၵ်းပၼ်တီႈထႅဝ်ထီႉသၢမ်ၶႃႈ။ လွၵ်းလၢႆးၶႃႈ တေမႃးသွၼ်ၼႆႉ ဢမ်ႇလူဝ်ႇမၢႆလပ်း ပေႃးၶႃႈလူဝ်ႇၶဝ်ႈတၢင်ႇပွၵ်ႈမႃးၼႆၵေႃႈ ႁဝ်းၶႃႈၸႂ်ႉၼႃႈႁဝ်းၶႃႈႁေ ၶဝ်ႈလႆႈ လူၺ်ႈတီႈႁဝ်းၶႃႈဢမ်ႇလူဝ်ႇသႂ်ႇမၢႆမၼ်း ၾူၼ်းၵွႆၵႂႃႇ ဢမ်ႇၼၼ် လၢႆးၾူၼ်းမႂ်ႇၸိူဝ်းၼႆႉ ဢမ်ႇတွင်းမၢႆလပ်းၼႆၵေႃႈ ပၼ်ႁႃၼၼ်ႉတေဢမ်ႇမီးၶႃႈ။ ႁဝ်းၶႃႈၸႂ်ႉၼႃႈႁဝ်းႁေ ၶဝ်ႈလႆႈ လူၺ်ႈတီႈဢမ်ႇတွင်းသႂ်ႇမၢႆလပ်းၼႆၶႃႈၼႃႈ။ ႁဝ်းၶႃႈတဵၵ်းၵႂႃႇတၢင်းၼႃႈတီႈၶႃႈ ယဝ်ႉၵေႃႈတေၶိုၼ်ႈမႃးၸိူင်ႉၼႆ ပႆၵမ်းၶႃႈ။ ယဝ်ႉၵေႃႈတေၶိုၼ်ႈမႃးၸိူင်ႉၼႆၶႃႈ ၵႂႃႇတၢင်းၼႃႈထႅင်ႈၶႃႈ။ ၼႆၶႃႈ မၼ်းတေႁႂ်ႈႁဝ်းၶႃႈသၵႅၼ်ႇၼႃႈတီႈၼႆႈၶႃႈၼႃႈ။ မၼ်းတေႁႂ်ႈႁဝ်းၶႃႈႁဵတ်းလၢႆမဵဝ်းၶႃႈၼႃႈ။ မၼ်းၸင်ႇဝႃႈ ဝႆႉၼႃႈသိုဝ်ႈသိုဝ်ႈ ႁႅၼ်ၼႃႈၶိုၼ်ႈလူင်း ဢမ်ႇၼၼ် ဝၢႆႇသၢႆႉဝၢႆႇၶႂႃၼႆၶႃႈၼႃႈ။ ၼႆၶႃႈ မၼ်းတေၶိုၼ်ႈမႃးၸိူင်ႉၼႆၶႃႈ။ ႁႂ်ႈႁဝ်းၶႃႈသၵႅၼ်ႇၼႃႈႁဝ်းၶႃႈ မၼ်းတေၵႃႈၼႆႉၼႆႉ ပေႃးဢမ်ႇၽၢၼ်ႇၵေႃႈ တေဢမ်ႇလႆႈၶႃႈၼႃႈ။ ပေႃးဝႃႈၽၢၼ်ႇၼႆၵေႃႈ မၼ်းတေဢမ်ႇလႆႈၶႃႈ။ တီႈၼႆႈတွင်းၼၼ်ႉၶႃႈ မၼ်းတေႁႂ်ႈႁဝ်းၶႃႈႁၼ်ၽၢႆႇသၢႆႉ ယဝ်ႉၽၢႆႇၶႂႃၼႆၶႃႈၼႃႈ။ မၼ်းတေႁႂ်ႈႁဝ်းၶႃႈဝႃႈ မိူၼ်ၸိူင်ႉဝႃႈ ႁႂ်ႈယူႇၼီႈၼိမ် ဢမ်ႇၼၼ် ဝၢႆႇသၢႆႉဝၢႆႇၶႂႃ ယဝ်ႉၵေႃႈ ႁႅၼ်ၼႃႈၶိုၼ်ႈ ၸိူင်ႉၼႆၶႃႈ။ ၵမ်ႈၼမ်ၼႆႉၵေႃႈ တေမီးဝၢႆႇသၢႆႉဝၢႆႇၶႂႃ ယဝ်ႉၵေႃႈ ဢဝ်ၼႃႈၶိုၼ်ႈၵႂႃႇ ၸိူင်ႉၼႆၶႃႈ။ ပေႃးႁဝ်းၶႃႈႁဵတ်းၸိူင်ႉၼႆၼႆၵေႃႈ မၼ်းၵေႃႈတေၶႅမ်ႉလႅပ်ႈဝႆႉၶႃႈ။ ပႆၵမ်းၶႃႈၼႃႈ။ ပေႃးႁဝ်းၶႃႈႁဵတ်းယဝ်ႉမူတ်းယဝ်ႉၼႆၶႃႈၼႃႈ မၼ်းၵေႃႈတေၶိုၼ်ႈမႃးပၼ်ႁႂ်ႈဝႃႈ ၶႅမ်ႉလႅပ်ႈၼႆ။ ပေႃးၶႃႈတေၶဝ်ႈၾဵတ်ႉပုၵ်ႉတၢင်ႇပွၵ်ႈမႃးၼႆၵေႃႈ ၼႆၶႃႈ ပေႃးမိူဝ်ႈၼႆႉၵေႃႈ ၶႅမ်ႉလႅပ်ႈၶႃႈ။ ပေႃးဝႃႈတၢင်ႇပွၵ်ႈမႃး ပေႃးႁဝ်းၶႃႈတေၶဝ်ႈၾဵတ်ႉပုၵ်ႉၼႆ ႁဝ်းၶႃႈၵေႃႈဢမ်ႇလူဝ်ႇလႆႈသႂ်ႇမၢႆလပ်းသင်ၶႃႈ။ မိူဝ်ႈမၼ်းတေၶဝ်ႈၼၼ်ႉၼႆၵေႃႈ ႁႂ်ႈႁဝ်းၶႃႈၸႂ်ႉၼႃႈႁဝ်း ဢမ်ႇၼၼ် ၸႂ်ႉၶႅပ်းႁၢင်ႈႁဝ်းသေ ၶဝ်ႈၵေႃႈလႆႈၼႆၶႃႈၼႃႈ။ ဢၼ်ၼႆႉၵေႃႈ ထုၵ်ႇလီတင်ႈဝႆႉၶႃႈၼႃႈ။ ပဵၼ်လွၵ်းလၢႆးတီႈဢၼ်လွင်ႈယႂ်ႇတႄႉတႄႉၼႆၶႃႈၼႃႈ။ ယႃႇပေလိုမ်းမႃးၽုၺ်ႇဝႆႉၸိူင်ႉၼႆၶႃႈ။ မႂ်ႇသုင်ၵူႈၵေႃႉၼႆၶႃႈၼႃႈ။